သႂ်ႇလႄႈဢၢႆႈ သႂ်ႇလႄႈဢၢႆႈ ၵဝ်တေဢဝ်မူတ်းမူတ်းဢဝ်ၼႆႉ ၼိုင်ႈထူင်ၼႆႉ ၵဝ်တေဢဝ်မူတ်းမူတ်းၼႆႉ သႂ်ႇတူၺ်း ဢဝ်တဵမ်ပုင်းဢႃႈ ပေႃးဢမ်ႇတဵမ်ပုင်းၼႆႉ ၵေႃႈဢမ်ႇဢဝ်ၵူၺ်းမႂ်း။ သႂ်ႇ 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 ဢလူဝ်း မႄႈၸၼ်ၶဝ်ႈယၢမ်းၼႃႇလူးဢၢႆႈ။ ပေႃႈယဝ်ႉ ဢၢႆႈၸွႆႉ ပေႃႈယဝ်ႉ ပေႃႈ ပေႃႈဢၢႆႈဢႃႈ ၵဝ်ႁူႉယူႇၵူၺ်းၵႃႈ မႂ်းလၢတ်ႈၼမ်လူး ၵဝ်တိုၵ်ႉတေပိၵ်ႉၼႆႉ ၵဝ်ၶႅၼ်းႁူႉမႂ်းဢႃႈ တိၼ်ၶူမ်းၼႃႇ တိၼ်ၶူမ်းၼႃႇ ပိၵ်ႉပႅတ်ႈႁေ ဢႃႈ လူး ဢၢႆႈ တိၼ်ၶူမ်းၼႃႇ မႂ်း ဢၢႆႈၸွႆႉၵေႃႈ ႁဵတ်းၵႅင်ႈမႃးၼႆႁေ သႂ်ႇ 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 ဢဝ်မူတ်းမူတ်းၼႆႉ ထူင်ၼၼ်ႉၼႃႇ ဢႃးလူဝ်း ဢဝ်မူတ်းၵႂႃႇမူတ်း ထူင်ၼႆႉ ဢူဝ်း ႁဵတ်းတဵမ်ၼႆမႃး ဢမ်ႇၸႂ်ႈလၢႆးယူႇ ႁဵတ်းတဵမ်ၼႆ ဢၢႆႈဢိူၺ်း ၵူႈပွၵ်ႈၵေႃႈ မႃးသိုဝ်ႉတဵမ်လႃႇသေၼႆႉ ပၢၼ်ၼႆႉ ဢမ်ႇတဵမ်လႃႇ မၼ်းၸႂ်ႈလၢႆးဝႃႈ ဢၢႆႈ ဢၢႆႈ ဢူဝ်း သင်မႃး ႁိူဝ်ႉ လဵဝ်ၵူၼ်းမၼ်းလၵ်ႉၵေႃႈမီးၼႄႇ ၵဝ်ၵႃႈၼႄႇ ၸႂ်ႈလၢႆးယူႇလႄႈမႃး မၼ်းႁႄႉလူး လဵဝ်ႁႄႉၵေႃႈမီးၼႄႇမႃး ပဵၼ်သင် ပဵၼ်သင်ၵေႃႈ လဵဝ်ၶဝ်ႈၼႂ်းသႂ်မႂ်းၵူၺ်း ပီႈသင်ၵေႃႈဝႃႈၼႆ ဢႃးလူဝ်း ယႃႇပႆၵေႃႈ လဵဝ်ၼႆႉ သႂ်မႂ်းၵေႃႈ ဢူၺ်း ၸႂ်ႈလၢႆးယူႇ မိူၼ်ၵၼ်ၼႃႇ။ ဢႃးလူဝ်း ဢဝ်ၸိူင်ႉၼႆ မၼ်းမိူၼ်ၵၼ်လူး။ ၵေႃႈလဵဝ် မဵဝ်းၼႆၵၼ်ၼႃႇ။ ဢႃးလူဝ်း ဢမ်ႇၸႂ်ႈမဵဝ်းၼႆတႄႉၵေႃႈ ဢမ်ႇဢဝ်လူး မႂ်းဢိူၺ်း။ ၸႂ်ႈလၢႆးယဝ်ႉ မၼ်းမိူၼ်ၵၼ်လူးၼႆမေႃႈ။ ၵဝ်ႁဵတ်းၼၼ်ယဝ်ႉဢိူၺ်း။ မိူၼ်ၵၼ်ၼႆၵေႃႈ ဢမ်ႇဢဝ်လူး။ ဢၢႆႈ ပႂ်ႉၵမ်းမိူဝ်ႈၼႆႉၵေႃႈ ဢၢႆႈလမ်ၵေႃႈၼႃႇ လႄႈ ဢၢႆႈလမ်ၵေႃႈ တေမိူဝ်းၶဝ်ႈမႃး ႁဵတ်းဢဝ်မႃးတႄႉ။ ဢၢႆႈ ဢွၵ်ႇမႃး ဢွၵ်ႇမႃး ဢွၵ်ႇမႃး။ မႃး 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 ၵႂႃႇတူၺ်း။ ဢၢႆႈၸွႆႉၵေႃႈ ႁွင်ႉတႄႉၵေႃႈ မႃးဢဝ်ဢေႈ။ လႄႈ တႆးၵေႃႉမၼ်းၵေႃႈ လႅၼ်ႈဢွၵ်ႇမႃးသေ ဢၢႆႈ ၽူၺ် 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 ၸွႆႉၵေႃႈ တေဢဝ်မိူဝ်းဢဝ်ဝႆႉ မိူဝ်းဝႆႉဝႆႉ ဢၢႆႈ ဢၢႆႈၸွႆႉၵေႃႈၼႃႇ။ လႄႈ ဢၢႆႈလၢႆးသႂ်ၼႆႉၵေႃႈ ဢဝ်သေ လႅၼ်ႈလူင်းမိူဝ်းၵႂႃႇ တေဢဝ်မိူဝ်းၶၢႆမၼ်း ပိူၼ်ႈယဝ်ႉႁေ ဢၢႆႈၸွႆႉၵေႃႈဝႃႈ လႅၼ်ႈဝႆးဝႆး လႅၼ်ႈဝႆးဝႆး ဢၢႆႈၸွႆႉ ပိၵ်ႉပႅတ်ႈႁေ ႁဵတ်းၼႆၵေႃႈ မႃးဝူၼ်ႉတႅၼ်းၸႅတ်ႈၵိၼ်ၵၢၼ်ၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶဝ်ႈၵႃႈၼႃႇလူင်မေႃႈ ဢၢႆႈၸွႆႉၵေႃႈၼႃႇ လႄႈ ပီႈသၢၼ်ၼႆႉၵေႃႈ မၼ်းမူတ်းပႅတ်ႈယဝ်ႉ ၸႃႉၼႆတႄႉ ဢၢႆႈဢိူၺ်း မၼ်းမီးယဝ်ႉဢႃႈ ပေႃးမီးယဝ်ႉၵေႃႈ ၸၢင်ႈဢဝ်သင်လႃႇ မိူၼ်ၵၼ်ၼေႃႈ ၵဝ်တေမိူဝ်းဢႃႈ ပေႃးၼႆ ဢဝ်ၵၼ်တေႃႇၶႃႈ ဢၢႆႈလမ်ၵေႃႈဝႃႈၼႆ လႄႈ ၸွႆႉၵေႃႈ ပႆလူင်းဢွၵ်ႇမႃးသေ ၸၼ်လၢႆးမေႃႈ ၶဝ်ႈမိူၼ်ၵၼ်ၼႆႉ မႃးဝႃႈ ဢၢႆႈၼႆႉၵေႃႈ ဝႃႈၼႆ ၵဝ်ၵႄႇၼႆႉမႃး မၼ်းတၼ်းႁၢႆၵၼ်လႃႇၼႆ ဢေႈ ၵေႃႈဝႃႈ ဢေႈ ဢၢႆႈလမ်ၵေႃႈၼႆ လႄႈ ဢၢႆႈလမ်ၵေႃႈ ဝႆႉၶိုၼ်းမႃး မိူဝ်ႈလႂ်တႄႉ မႃးထွၵ်ႇသႂ်ႇၼႂ်းဢၢင်ႇမၼ်းၼႆသေ ဢလူဝ်း မီးဢိတ်းၵူၺ်းတႄႉ မေႃႈၶဝ်ႈပဵၼ်ထူင်ၼႆ ႁူဝ် ဢေႃႈ ဢီႈသင်ၼႆမႃး ၵဝ်ၵႄႇ ဢၢႆႈၼႆႉ ၶႂ်ႈလၵ်ႉသႂ်ႇၺၢၼ်ႇၵၼ်လူးလႄႈ ၸႂ်လၢႆးလႄႈ လႅၼ်ႈၸွမ်းၼႃႈၸိူင်ႉၼႆတႄႉ ပႆၽၼ်ဢဝ်မႃး သုမ်းၺၢၼ်ႇသူၼႃႇ ၸႂ်လၢႆးၼႃႇ လႄႈ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈဢွၵ်ႇမႃးထိုင်ၵႃႈႁိူၼ်းၶဝ်ၼႆႉ ထွၵ်ႇဝႆႉၵမ်းၵႂႃႇ ထွၵ်ႇဝႆႉၵမ်းၵႂႃႇ ဝႃႈၼႆ။ လူဝ်ႇ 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 ဢူၺ်း ႁဵတ်းၼႆၵေႃႈ ႁႃလႆႈမွၵ်ႈၶဝ်ႈၵႃႈၼႃႇ လူး မိူဝ်ႈလဵဝ်ၼႆႉ ဢၢႆႈလၢႆးသႂ်ၼႆႉၵေႃႈဝႃႈၼႆ။ ဢၢႆႈၸွႆႉၼၼ်ႉ မႃးၵႄႈ ဢၢႆႈ မႃး မႃး ဝႆးဝႆးၼႃႇ ပပ်ႉမိုဝ်းၵၼ်လႆႈ ပပ်ႉ ႁဵတ်းၼႆၵေႃႈ လူဝ်ႇ ဢူၺ်း မီးလၢႆလွင်ႈၶႅမ်ႉၼႃႇ လူဝ်ႇ ၶဝ်ႈတႃႇလီၼႆႉ ၶိုၵ်ႉပေႉၸႃႉ ၵႂႃႇ ၵႂႃႇၶၢႆ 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 လႅၵ်ႈပဵၼ်ငိုၼ်း ဢၢႆႈ လႅၵ်ႈပဵၼ်ငိုၼ်းဝႆႉ မိူဝ်ႈၶဝ်ႈၼႆႉ ယၢပ်ႇသႃႇ ပေႃးမီးငိုၼ်းၼႆ သိုဝ်ႉၵိၼ်သင်ၵေႃႈလႆႈလူး မိူဝ်ႈဝႃး သိုဝ်ႉၵိၼ်ၶဝ်ႈသုၵ်းၽၵ်းသုၵ်း ၶႅၼ်းငၢႆႈလီ မိူဝ်ႈလဵဝ်ၼႆႉ မိူဝ်ႈပိူၼ်ႈၶၢႆၸွတ်ႇ တူဝ်ဝၢၼ်ႈတူဝ်ဝဵင်းသဵင်ႈမူတ်း။ ဢၢႆႈလမ်ၵေႃႈ မႃးႁၼ်ဢၢႆႈၸွႆႉၶဝ် ယူႇၼႂ်းႁိူၼ်းၼႆႉ ဢွၵ်ႇၵႂႃႇယဝ်ႉႁေး ဢၢႆႈၸွႆႉၶဝ်ၼႆႉ ၸႂ်ယၢၼ်တဵဝ်းၼႆႉမေႃႈ ၵေႃႈတူၺ်းလူး ဢၢႆႈၼႆႉၶႃႈ တိုၼ်းတၢဝ်ႈၶဝ်ႈၵေႃႈမႃးလႆႈ ဝႃႈၼႆ လႄႈ ဢၢႆႈၸွႆႉၶဝ်ၵေႃႈ ပႆႇႁူႉတူဝ်ၶဝ်ႁေး ဢၢႆႈလမ်ၼႆႉၵေႃႈ မႃးယဝ်ႉ မႃးယဝ်ႉ လူဝ်ႇဢိူၺ်း ဢၢႆႈၼႆႉၶႃႈ တိုၼ်းတၢဝ်ႈၶဝ်ႈၵေႃႈမႃးတဵဝ်းၼႆႉ ဢၢႆႈလမ်ၵေႃႈၼႆ ဢၢႆႈလမ်ၵေႃႈ မႃးႁၼ်ယဝ်ႉႁေး လူဝ်ႇ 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 ဢူၺ်း ၶဝ်ႈၵဝ်ၼႆႉလူး ၶဝ်ႈၵဝ်ၼႆႉ ဢၢႆႈၵႅၵ်ႉသွင်ၵေႃႉၼႆႉ ၵဝ်ၵႄႇသႂ်ႇၺၢၼ်ႇၵၼ်လီၵႄႇမိူဝ်း ဢၢႆႈၶဝ်ၼႆႉ လၵ်ႉၵႄႇမႃး ဝႃႈၼႆလႄႈ ဢၢႆႈၸွႆႉၵေႃႈ မႃး ဢၢႆႈႁၵ်ႉၶႂ်ႈၶၢႆၶဝ်ႈ ဢၢႆႈ ဢဝ်မႃးငိုၼ်းမႃး ႁႃမီးၶဝ်ႈၼိုင်ႈပုင်း ဢၢႆႈ ဢၢႆႈ ဝႃႈၼႆ ၵေႃႈဢဝ် မၼ်းၵေႃႈၼႆ ဢဝ်လဵဝ်မႃး ပဵၼ်ၶဝ်ႈလႆႈ ဝႃႈၼႆ ၼႆႉ လမ်ၵေႃႈ ၵဝ်ၼႃႇ မိူဝ်ႈဢၢႆႈၶဝ်ၼႆႉၼႃႇ လၵ်ႉၶဝ်ႈမႃးလႆႈၼႆ ဢၢႆႈၸွႆႉၶႃႈ ဢၢႆႈလၢႆးသႂ်ၼႆႉၵေႃႈ ပႆႇႁူႉတူဝ်ႁေ တီႈသင်ၼႆႉ ပဵၼ်ၵူၼ်းသိုဝ်ႉၶဝ်ႈၶဝ်ၼႆႉ ထၢမ်ဝႃႈတႄႉ မႃးယဝ်ႉႁေ ဢေႃႈ ၼႆႁႃႉ ၶႅမ်ႉၵႂႃႇ ၶႅမ်ႉၵႂႃႇ ၸိူင်ႉၼႆ ၵေႃႈတိုၼ်းၶႂ်ႈသိုဝ်ႉလႄႈ မိူဝ်ႈလႂ်ပုၼ်ႉၼႃႇ ဢဝ်မႃးငိုၼ်းမႃးလႄႈ ဢၢႆႈၸွႆႉၵေႃႈဝႃႈၼႆ ႁိူဝ်ႉ ဢၢႆႈလမ်မႃးတၼ်းမႃးမိူဝ်ႈလႂ်ၼႆႉ ၼႆလႄႈ ဢၢႆႈၸွႆႉ ၺႃးၵိၼ်ၶၢမ်ႇမၼ်း ၺႃးပီႈသင်ၼႆႉ ၶိုင်ၵၢၼ်မၼ်း တႆးၵေႃႉမၼ်းၵေႃႈ လႅၼ်ႈပႅတ်ႈမၼ်း ၺႃးၵိၼ်ႁင်းၵူၺ်းမၼ်းႁေယဝ်ႉ။